မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈၺွပ်းၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသႅင်ႁၢၼ် ၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ထူပ်းႁၼ်ၶႃႈၼေႃႈ ႁႅင်းၵၢၼ်ဢၼ်လွမ်ၶဝ်ႈမိူင်း တင်းၼမ်ၼႆၶႃႈ။ တေမီးယူႇသွင်တွၼ်ႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၶႃႈ တီႉၺွပ်းၵုမ်းတူဝ်ၵူၼ်းလွမ်ၶဝ်ႈမိူင်း တင်းသဵင်ႈတင်းမူတ်းၼႆႉ 29 ၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ဝၼ်း 11 မူင်းၶိုင်ႈၼၼ်ႉ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ၵႃးဢၼ်လီထၢင်ႇထိူမ်ၼေႃႈ။ ၵမ်းၼႆႉၵေႃႈ လႆႈမီးလွင်ႈဝၢင်းၽႅၼ် ၵူတ်ႇထတ်းၸွမ်းႁႃ ၵႃးလမ်းၼၼ်ႉၼေႃႈ ထိုင်တီႈလိုၼ်းသုတ်းၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ ၵႃးလမ်းၼၼ်ႉၼႆႉ ၵိုတ်းဝႆႉယူႇတီႈ ၼႃႈႁွင်ႈၶၢတ်ႈတီႈၼိုင်ႈ တီႈႁိမ်းႁွမ်းမူႇတီႈ 4 ဢိူင်ႇၼွင်ပူဝ်း ၸႄႈဝဵင်းမိူင်း ၸႄႈတွၼ်ႈၵၢၼ်ႇၸၼပူႇရီႇၼႆဢေႃႈ။ ၽိူဝ်ႇဝႃႈၵူတ်ႇထတ်းယဝ်ႉၼႆ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈၼေႃႈ တိုၵ်ႉတေႁေႃႈၵႃး တိုၵ်ႉတေႁေႃႈၵႃး ႁႄႈၵေႃႈဢွၵ်ႇတီႈႁွင်ႈၼၼ်ႉၵႂႃႇၼႆၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇၼႄတူဝ်ဝႃႈ ဢၼ်ၼႆႉပဵၼ်ၽူႈမီးပုၼ်ႈၽွၼ်းၼႃႇ ယွၼ်းထတ်းယွၼ်းတူၺ်းဝတ်းတူၺ်းဝႂ်ဢိတ်းလူးၼႆၼေႃႈ။ ၵမ်းၼႆႉၵေႃႈ လႆႈႁူႉဝႃႈ ၽူႈၸၢႆးၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးဝရႃႇၽၼ်း ႁႄႈၵေႃႈလၢတ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းၶၢတ်ႈႁွင်ႈတီႈၼၼ်ႈယဝ်ႉ ႁဵတ်းၼႆၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းတူၺ်းၼႂ်းႁွင်ႈသူဢိတ်းလူး ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈပိုတ်ႇၽၵ်းတူတူၺ်းၼႆၵေႃႈ တီႈၼႂ်းႁွင်ႈၼၼ်ႉၼႃႇ ႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်းၼႆႉ 29 ၵေႃႉဢေႃႈ။ ပဵၼ်ၽူႈၸၢႆး 16 ၵေႃႉ ၽူႈယိင်း 11 ၵေႃႉ လႄႈ လုၵ်ႈဢွၼ်ႇသွင်ၵေႃႉၶႃႈ။ လိူဝ်သေၼၼ်ႉၵေႃႈ မီးၶူဝ်းၶွင် ထူင်ၶူဝ်းလႄႈ ၸိူဝ်းၼႆႉ တင်းၼမ်တင်းလၢႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းတူၺ်းဝတ်းဝႂ် ပီႈၼွင်ႉႁႅင်းၵၢၼ် တင်းသဵင်ႈတင်းမူတ်းၶႃႈ။ ၵေႃႈလႆႈႁူႉဝႃႈ ၸိူဝ်းၶဝ်တင်း 29 ၵေႃႉၼႆႉ ဢမ်ႇမီးဝတ်းဝႂ်သင်ၼၼ်ႉၼႃႇၼေႃႈ ပပ်ႉၶၢမ်ႈမိူင်းၵေႃႈ ဢမ်ႇမီး ႁဵတ်းၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ် ဢၼ်ပဵၼ်ၼၢႆးဝရႃႇၽၼ်းၼၼ်ႉၼႆႉၵေႃႈ လၢတ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈၶၢတ်ႈႁိူၼ်းလင်ၼၼ်ႉယဝ်ႉၶႃႈ။ ၵေႃႈတေမီးယူႇသွင်ႁွင်ႈၼႆဝႃႈ တႃႇႁွင်ႈၼိုင်ႈတႄႉၵေႃႈ ပဵၼ်တီႈလိုဝ်ႈမၼ်းၸၢႆး ထႅင်ႈႁွင်ႈၼိုင်ႈသမ်ႉ ပဵၼ်ႁွင်ႈတီႈဝႆႉ တွၼ်ႈတႃႇႁႅင်းၵၢၼ်မႃးလိုဝ်ႈမႃးသဝ်း ႁဵတ်းၸိူင်ႉၼႆဢေႃႈ။ ၼႂ်းဝၼ်းၼၼ်ႉ ၶၢဝ်းယၢမ်းၵၢင်ၸဝ်ႉ တီ 4 4 မူင်းၵၢင်ၼႂ်ၼေႃႈ ၵေႃႈလႆႈႁေႃႈၵႃးသေၵေႃႈ ၵႂႃႇႁပ်ႉႁႅင်းၵၢၼ်ၼႆႉ လုၵ်ႉမႃးတီႈၼႂ်းပႃႇႁိမ်းတၢင်း တီႈဢိူင်ႇပလၢင်ၽူၺ် ၸႄႈဝဵင်းသင်ၶလပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ ပိူဝ်ႈတႃႇတေၵႂႃႇသူင်ႇတီႈဝတ်ႉၶူၵ်ႉၶၢမ် ၸႄႈတွၼ်ႈသမုတ်ႉသႃၶွၼ်း။ မၼ်းၸၢႆးၼႆႉၵေႃႈ လႆႈဢဝ်ႁႅင်းၵၢၼ်ၼႆႉ မႃးလိုဝ်ႈဝႆႉတီႈႁွင်ႈၶၢတ်ႈၼၼ်ႉ ၵမ်းၼိုင်ႈ ပႂ်ႉၵမ်းၼိုင်ႈ ႁႄႈၵေႃႈ တေဢွၵ်ႇၶၢဝ်းတၢင်း တေသိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈ ႁဵတ်းၼႆၼႆႉ ၵေႃႈလႆႈႁပ်ႉၵႃႈၸၢင်ႈ ႁႅင်းၵၢၼ်ၼိုင်ႈၵေႃႉလႂ်ၼႆႉ 1200 ဝၢတ်ႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတွင်ႈလႆႈထၢမ်ႁႅင်းၵၢၼ်ၶႃႈၼေႃႈ ၵေႃႈလၢတ်ႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လႆႈလုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ ႁႄႈၵေႃႈ လွမ်ၶဝ်ႈမိူင်း ၸွမ်းသဵၼ်ႈတၢင်း သၽႃႇဝ တီႈၸႄႈဝဵင်းသင်ၶလပူႇရီႇ ပိူဝ်ႈတႃႇတေဢွၵ်ႇၶၢဝ်းတၢင်း ၵႂႃႇႁဵတ်းၵၢၼ်တီႈမိူင်းမႃႇလေးသျႃးၶႃႈၼေႃႈ။ ၵေႃႈလႆႈပၼ်ၵႃႈၼၢႆးၼႃႈပွႆးၸႃး တီႈၼၢႆးၼႃႈ ၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႃႇၼေႃႈ 55,000 တေႃႇထိုင် 65,000 ဝႃႈႁဵတ်းၼႆၶႃႈဢေႃႈ။ သိုပ်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်တင်းသဵင်ႈတင်းမူတ်းၼႆႉ သူင်ႇၵႂႃႇတီႈ လဝၵ ၸႄႈတွၼ်ႈၵၢၼ်ႇၸၼပူႇရီႇ ပိူဝ်ႈတႃႇတေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆဢေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ၵူၼ်းလွမ်တေႃႉတၢင်ႇ ၵူၼ်းၶဝ်ႈမိူင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 11 ပီ 2025 ၼႆႉၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တေလႆႈဝႃႈသၢႆၵၢင်ၼေႃႈ CIB ၼႆၶႃႈ လႆႈတီႉၺွပ်း ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသႅင်ႁၢၼ် ဢႃႇယုလႆႈ 35 ပီ ပဵၼ်ၵူၼ်းတႆးၼႆၵမ်းလဵဝ်ၼႃႇ ပိူၼ်ႈတႅမ်ႈၼႆၶႃႈ။ ၼႂ်းတၢင်းၽိတ်းတီႈဝႃႈ လွမ်တေႃႉတၢင်ႇၵူၼ်းဢမ်ႇမီးဝတ်းဝႂ်ၼေႃႈ ယဝ်ႉၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ် ဢၼ်ဢမ်ႇမႅၼ်ႈၸွမ်းၼင်ႇမၢႆမီႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵဝ်ႈၵေႃႉ ပဵၼ်ၽူႈၸၢႆးသီႇၵေႃႉ ၽူႈယိင်းႁႃႈၵေႃႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈပဵၼ်ၵူၼ်းၶဝ်ႈမိူင်း လူၺ်ႈဢမ်ႇၸွမ်းမၢႆမီႈၼၼ်ႉၼႃႇၼႆ ၸိူဝ်းၶဝ်ၼႆႉၵေႃႈ လွမ်ၶဝ်ႈမိူင်းႁဵတ်းၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉ တီႉၺွပ်းၶဝ် မိူဝ်ႈၽွင်းတီႈၶီႇၵႃးၶႃႈၼေႃႈ မီးဝႆႉၼိူဝ်ၵႃး ႁႄႉၵေႃႈ လုၵ်ႉတီႈၵဵင်းမႂ်ႇ တေၵႂႃႇတီႈၶျုမ်းၽွၼ်းၼႆၶႃႈဝႃႈၼႆ။ ယွၼ်ႉပိူဝ်ႈဝႃႈ လုၵ်ႉတီႈၵဵင်းမႂ်ႇ တေၶဝ်ႈၵႂႃႇၼႂ်းတၢင်ႇဝဵင်းၼႆႉ မၼ်းၵေႃႈတေမီးလၢတ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈၶဝ်မႃးထိုင်သဵၼ်ႈတၢင်းလူင်မၢႆ 11 တီႈဢိူင်ႇပူင်းသႅၼ်ထွင်း ၸႄႈဝဵင်းမိူင်းလမ်းပၢင်း ၸႄႈတွၼ်ႈလမ်းပၢင်းၼၼ်ႉၼႆၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁွင်ႉထတ်း ႁႄႉၵေႃႈ ထတ်းႁၼ်ႁဵတ်းၼႆၼေႃႈ။ ၵမ်းၼႆႉ လႆႈတွင်ႈလႆႈထၢမ် လွင်ႈဝတ်းလွင်ႈဝႂ်ၸိူဝ်းၶဝ်ၶႃႈ။ ၵူၼ်းဢၼ်မီးဝတ်းဝႂ်ၼႆႉ မီးၼိုင်ႈၵေႃႉၵူၺ်း လိူဝ်သေၼၼ်ႉ ထႅင်ႈၵဝ်ႈၵေႃႉတႄႉၵေႃႈ ဢမ်ႇမီးဝတ်းဝႂ်ဢီႈသင် ႁဵတ်းၸိူင်ႉၼႆၼႃႇ။ လႆႈတွင်ႈလႆႈထၢမ် ၸၢႆးသႅင်ႁၢၼ်ၶႃႈ ၵေႃႈ မၼ်းၸၢႆးၵေႃႈလၢတ်ႈၼႄဝႃႈ မၼ်းၸၢႆးၼၼ်ႉ လႆႈႁပ်ႉၸၢင်ႈႁႂ်ႈတၢင်ႇႁႅင်းၵၢၼ်တင်းသဵင်ႈတင်းမူတ်းၼႆႉ လုၵ်ႉတီႈဝဵင်းၵဵင်းမႂ်ႇ ႁႄႉၵေႃႈ ၵႂႃႇတီႈ ဢေႃႈ ဢမ်ႇၸႂ်ႈၶျုမ်းၽွၼ်းၶႃႈ ယွၼ်းၼမ်ၶႃႈ ၵႂႃႇတီႈၸင်ႇဝတ်ႇၽႄႈၼႆၶႃႈၼေႃႈ။ ဢေႃႈ ႁႄႉၵေႃႈ လႆႈႁပ်ႉၵႃႈၸၢင်ႈငိုၼ်းၼႆႉၼႃႇ ၼိုင်ႈၵေႃႉလႂ်ၼႆႉ 700 ဝၢတ်ႇ ႁဵတ်းၼႆဢေႃႈ။ ပေႃးဝႃႈၵႂႃႇထိုင်ယဝ်ႉ ပိူၼ်ႈၼႆႉၵေႃႈ ၸင်ႇၸၢႆႇပၼ်ၵႃႈမၼ်း ႁဵတ်းၼႆ။ တွၼ်ႈတႃႇႁႅင်းၵၢၼ်တင်းၵဝ်ႈၵေႃႉၼၼ်ႉတႄႉၵေႃႈ လၢတ်ႈဝႃႈ ၸိူဝ်းၶဝ်ၼႆႉ လႆႈလွမ်ၶဝ်ႈမိူင်း ၸွမ်းသဵၼ်ႈတၢင်းသၽႃႇဝ မီးယိူင်းဢၢၼ်းယိူင်းမၢႆ တေၵႂႃႇႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈၼေႃႈ။ ၵူၺ်းၵႃႈဝႃႈ ဢမ်ႇတၼ်းထိုင်ၼေႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ထတ်းႁၼ်ပႅတ်ႈသေၵွၼ်ႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈယိုတ်းဢဝ်ၵႃးၼိုင်ႈလမ်း ၾူၼ်းသွင်ၶိူင်ႈသွင်လုၵ်ႈႁေ ဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ တီႈလမ်းပၢင်းၼႃႇ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ တူၺ်းၶႅပ်းႁၢင်ႈယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈလီဢဵတ်းလူၼႃႇၶႃႈၼေႃႈ။ ၽဝၸၢတ်ႈပၢၼ်ၵူၼ်းမိူင်းၶႃႈၼႃႇ လႅပ်ႈပဵၼ်တႆးၵူၺ်းယဝ်ႉၶႃႈ ထၢင်ႇတႄႉ။ ၵူၼ်းႁေႃႈၵႃးၼႆႉ ၸိုဝ်ႈႁွင်ႉဝႃႈ ၸၢႆးသႅင်ႁၢၼ်ၼႆၶႃႈၼႃႇ။ ၵူၼ်းၶီႇၵႃးၼႆႉၵေႃႈ လႅပ်ႈပဵၼ်ပီႈၼွင်ႉၵူၼ်းတႆးၵူၺ်းၶႃႈယဝ်ႉ ထၢင်ႇတႄႉ။ ပေႃးဝႃႈတူၺ်း ၾၢင်ႁၢင်ႈ လွင်ႈၼုင်ႈသိူဝ်ႈၼုင်ႈၶူဝ်းယဝ်ႉၵေႃႈ ပေႃးဝႃႈမႃးသၢႆတၢင်းမိူင်းထႆး ပွတ်းတွၼ်ႈၼိူဝ်ၶႃႈၼေႃႈ ၵဵင်းမႂ်ႇ ၵဵင်းႁၢႆးၼႆႉ ပီႈၼွင်ႉၵူၼ်းတႆးၵေႃႈ မီးၼမ်ၼၼ်ႉၶႃႈၼႃႇၼႆ ၵေႃႈၸႂ်ဢမ်ႇလီၸွမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။